သွင်လႅပ်ႈ။ ဢလူဝ်း ၸႅင်ႈၼႃႇၼႆႉ။ သွင်သွမ်း။ ၸုမ်းတူဝ်ၸုမ်းဝႃႈၼႆႉ။ ၼႆႉဢႃႈ သွမ်းယင်းဢႃႈ။ မီးပႃၵပ်း ၵူႈၵူႈ ၶိူင်ႈမုၼ်းၼႆႉ ၶိူင်ႈမုၼ်းၵႂႃႇၽီႇ ၸဵမ်ၼႆႉ ၸဵမ်ၼႆႉ ၸဵမ်တေႃႇထႃႈ။ ၼႃႇဝႃႈ ယင်းဝႃႈ မၼ်းလႆႈလၢႆပႃ။ ၸူမ်းၼမ်ၼႃႇႁႃႉ။ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ။ ၼၼ်ႉ လၢႆပၼ်ၽႃႉၼႆၼႃႇ။ ဢေႃႈ ၼၼ်ႉၵေႃႈ မီးၽႃႈဝႆႈမႂ်ႇ ၽႃႈၵွပ်ႇၵေႃႈ လၢႆပၼ်ၼႄႇ ၽႃႈၵွပ်ႇ။ ၸုမ်းသင်ႇၶ မိုဝ်းမႅတ်ႉတႃႇ ဢေႃႈ မႃးလူႇတၢၼ်းၶႃႈ။ ၸုမ်းၼႃႇ မႂ်းပဵၼ်လုၵ်ႈပဵၼ်လၢၼ်ၵူႈၵေႃႉၼႃႇ။ ဢေႃႈ ဢေႃႈ ဢေႃႈ။ 30 ပီယဝ်ႉၼႄႇ။ ႁၢႆၵႂႃႇႁႃႉ။ ၼၼ်ႉၵေႃႈလႆႈပေႃႈ။ ယိၼ်းၶၢဝ်ႇယိၼ်းငၢဝ်းၼႄႇ။ ၽူင်းဢမ်ႇသိုပ်ႇမႃး မႄႈထဝ်ႈၼႄႇ။ သိုပ်ႇၶႃႈ။ ငိုၼ်းလႆႈယုမ်ႉၼႃႇ။ ဢလူဝ်း ငိုၼ်းလႆႈယုမ်ႉၼႃႇ ယုမ်ႉဝႃႈႁႃႉ။ သႃႇထု သႃႇထု။ သႃႇထုၶႃႈ။ ဢဝ်ဝႆႉသိုဝ်ႉၼူမ်းၵိၼ်ၼႃႇ။ ၵိၼ်ဝၢၼ်ႁႃႉ။ ဢၼ်ၸူမ်းဢႃႈၼေႃႈ ဢၼ်ၼႆႉၼေႃႈ မၼ်းႁူႉၸၵ်းငိုၼ်းၼႆႉၵေႃႈၼေႃႈ။ ႁူႉၸၵ်းၼႃႇ။ ဝၼ်းၼၼ်ႉ ပေႃးငိုၼ်းၼႆႉ လႆႈပူၼ်ႉမႅင်ႇလႆႈၸူမ်း။ ၼႃႇ မၼ်းၸူမ်း။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၵေႃႈ ၸမ်ၶဝ်ႈဝၢဝ်းၼႆၶႃႈၼေႃႈ။ ဢေႃႈၶႃႈ မၼ်းတေမႃးလူႇသင်ႇၵၢၼ်း ၸဝ်ႈသြႃႇဝႆႉႁႄႉ တၢင်းၼႆႉမၼ်း ၵူႈထုင်ႉငိုၼ်းတွင်းဢိတ်းၼိုင်ႈၶႃႈၼေႃႈ။ ထဝ်ႈတၢင်းၼႃႈ လီတွႆႇဢဝ် ႁဵင်တေၶုၺ်ႇဢဝ်ၵူၺ်းၸဝ်ႈယဝ်ႉ။ မီးတၢင်းလင်မႃးယဝ်ႉ။ ၵေႃႈ ၶိုၼ်ႈၵႂႃႇတၢင်းၼႃႈ တၢင်းလင်ဢႃႈ။ တၢင်းလင် တၢင်းလင်မႃးၼေႃႈ။ ၼၼ်ႉလႄႈ။ တၢင်းလင်ဢႃႈ။ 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 ႁႃႉ တၢင်းၶၢင်ႈၼႆႉႁႃႉ။ တူၺ်းၶႃႈ။ ၵျွင်းႁဝ်း။ ဢဝ်တႃႇသြႃႇၵႂႃႇယူႇၼမ်ႉၼွင်ၵွၼ်ႇၼႃႇယဝ်ႉ။ ဢႃႇ ယဝ်ႉ။ မိူဝ်ႈၼႆႉ ႁဝ်းၶႃႈသင်ႇၶႃႇ ၼႆႉၶႃႈ ၸုမ်းမႅတ်ႉတႃႇၶႃႈၼႃႇ ႁႂ်ႈမႃးၸွႆႈပႃး ၼႂ်းဝၢၼ်ႈၼႆႉ မႃးၵၼ်ႇတေႃးဝႃႈသြႃႇႁဝ်း။ ဢေႃႈၶႃႈ ယၢမ်းမၼ်းမိူဝ်ႈၼႆႉ ႁဝ်းၶႃႈ ၸုမ်းသင်ႇၶႃႇ မိုဝ်းမႅတ်ႉတႃႇ ႁဝ်းၶႃႈ လႆႈမႃး ပူႇၸေႃႇၵၼ်ႇတေႃး ၸမ်တီႈၸဝ်ႈသြႃႇႁဝ်းၶႃႈ။ ၵွပ်ႈၼၼ်လႄႈ တေဢဝ်သႃႇဢဝ်ယၢမ်းၼႆႉၵႂႃႇ ဝၼ်းတၢင်းမိူဝ်းၼႃႈ သင်ဝႃႈၶႃႈပီႈႁဝ်းၶဝ် ၽိတ်းပိူင်ႈသေၵေႃႈယဝ်ႉ ၽိတ်းပိူင်ႈၵေႃႈယဝ်ႉ သေၵေႃႈယဝ်ႉ ၶႅၼ်းၼေႃႈ ၸဝ်ႈသြႃႇႁဝ်းၶႃႈ ပူတ်းလွင်ႈၶႂၢင်းပွႆႇ ပၼ်ႁဝ်းၶႃႈ တင်းမူတ်းတင်းသဵင်ႈ သေၵမ်းလႄႈၶႃႈ။ ၶွပ်ႈၶုၼ်းၸဝ်ႈၶူးၼေႃႈ။ ဢေႃးၵႃႇသ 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 တုၼ်းၶမ်းၸဝ်ႈၶူးဝႃး ၼႂ်းထမ်းတြႃးသၢမ်ယိူင်ႈ ၽူႈလႂ်ၶိုင်ၽိတ်းၵႂႃႇ ဢထမ်ႇမႃႇၸႂ်ယိူင်ႈ ၶိုင်ၼႂ်းမူတ်းၸၢင်ႇ တုၵ်ႉၶၸမ်ၵႂၢမ်းမၢၵ်ႇၵူႈဝၼ်း ႁႂ်ႈလႆႈၽုတ်းသၢင်ႈသႃႇ ဝၼ်းၼႃႈ ၵႂၢမ်းယဝ်ႉ ယွၼ်းၵၼ်ႇတေႃးဝႆႉၼႆႉၶႃႈ။ ဢိတ်းၼိုင်ႈၵေႃႈ ဢဝ်တၵႃႇႁင်းယၢႆးၼႆႉ ဢေႃႈ ပေႃး ၽႃၼႆႉ ပေႃးၶဝ်သၢၼ်ၼႆႉ ၶဝ်ၼိုင်ႈပီ ၶိုၼ်းသွပ်ႇတၢင်းၵၼ် ၶိုၼ်းသၢၼ် သၢၼ်ၵိၼ်။ ဢေႃႈၶႃႈ ဢေႃႈၶႃႈ သိုဝ်ႉၾႆးသႅင်လႅတ်ႇမႃးလူႇ ၸဝ်ႈၶူးၶႃႈၼေႃႈ ၸဝ်ႈသြႃႇၼွင်ႉလူင် ပဵၼ်တူဝ်တႅၼ်းလူႇပၼ်ၶႃႈ။ မၼ်းႁၼ် ၾႆးသႅင်လႅတ်ႇ။ ၶႅမ်ႉၼႃႇ ဢူဝ်ႈ လႅင် လႅင် မီးသွင်မဵဝ်း ဢေႃႈ သၢမ်မဵဝ်းၵွၼ်ႇ ဢေႃႈၶႃႈ သႃႇထုၶႃႈၸဝ်ႈ။ သႃႇထု သႃႇထု သႃႇထုၶႃႈ။ သႃႇထု သႃႇထု။ ၼႅမ် ဢႃႁၢၼ်သိူင်ၶႃႈ။ ဢႃႁၢၼ်သိူမ်။ ဢႃႁၢၼ်သိူမ်သုၶၽၢပ်ႈ။ သႃႇထုလႃႈၶႃႈ။ ဢူဝ်ႈ မႄႈထဝ်ႈၼႆႉ ၽႂ်လူႇတၢင်းဢဝ်လူႇ ဢဝ်လူႇတူၺ်းၵၼ် လူႇမႄႈထဝ်ႈဝႆႈတၢင်းၼႃႇ။ သႃႇထု မႄႈထဝ်ႈဝႆႈဢိတ်းၶႃႈ။ ဢိူဝ်ႈ ၼၼ်ႉ မၼ်း ပေႃးဝႆႈၵေႃႈ မၼ်းထိုင်ႁဝ်းၵိူဝ်းယမ်ပုတ်ႉထၼေႃႈ။ တမ်းဝႆႉ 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 တမ်းဝႆႉတၢင်းၼႃႈ မႄႈထဝ်ႈ တမ်းဝႆႉၼၼ်ႉၼႃႇ။ တႃႇၵိၼ်တႃႇယမ်ႉ ယမ်ႉသိုဝ်ႈၶႃႈ မႄႈထဝ်ႈ။ သိုဝ်ႈ။ သိုဝ်ႈသိၼ်ႈၼႃႇ မႄႈထဝ်ႈၼႃႇ။ ဢေႃႈ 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 သႃႇ ထု။ ဢၼ်ၼၼ်ႉ ၼမ်ႉၶႆႇၵႆႇ ၼႆႉ ၽၵ်း ၶႆႇၼႃႇ။ ဢေႃႈ 20 ႁူၺ်ႇ မႄႈထဝ်ႈ။ ဢေႃႈ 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 20 လုၵ်ႈ။ ၼမ်ႉၶဝ်ႈဝႆႉၶႃႈ။ ၼမ်ႉၶဝ်ႈဝႆႉ။ ဢၼ်ၼၼ်ႉ ၶဝ်ႈသၢၼ်။ တမ်းတႆး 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 မႄႈထဝ်ႈ။ ဢူဝ်ႈ ဢူဝ်ႇၶေႇ ဢူဝ်ႇၶေႇ။ ဢဝ်ၶႃႈ ၸုမ်းသင်ႇၶ မိုဝ်းမဵတ်ႉတႃႇ မႃးလူႇတၢၼ်းၶႃႈ။ မႂ်းပဵၼ်လုၵ်ႈပဵၼ်လၢၼ်ၵူႈၵေႃႉၼႃႇ။ ဢေႃႈ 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 ဢေႃႈ။ ဢဝ်ပဵၼ် မႃးၸုမ်း ပေႃးလူႇၵေႃႈ လူႇၼမ်ၼမ် လူႇလီလီ မႄႈထဝ်ႈ။ ဢေႃႈ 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 ဢေႃႈ။ ၸူမ်းၼေႃႈ။ ဢေႃႈ ၸူမ်းဢႃႈ ၸူမ်းဢႃႈ။ ၸူမ်းတႄႉၸူမ်းဝႃႈ တႄႉၸူမ်းဝႃႈႁႃႉ ဝုၼ်ႇၸဝ်ႈဝုၼ်ႇၸၢင်းႁဝ်းႁႃႉ။ ဢိူဝ်ႈ ၵေႃႈၼႄႇ ၼႆႉမႃး။ ဢေႃႈၶႃႈ ႁိူၼ်းၼႆႉၶႃႈၼေႃႈ။ မႄႈထဝ်ႈၼႃႇ မႄႈထဝ်ႈ ၼွၼ်းယူႇ ၶုၼ်သူးလႆႈၵမ်းဢႃႈ။ ၸဝ်ႈၵေႃႈမႃးလူႇတၢၼ်းၼႃႇ။ ဢေႃႈ ၼၼ်ႉ မႄႈထဝ်ႈ မႄႈထဝ်ႈသႂ်ၼႆႉၶႃႈၼေႃႈ။ မႄႈထဝ်ႈၼႆႉတႄႉ တႃဝွတ်ႇ။ တီႈၼႆႈ ၽႃႈၵွၼ်း မၼ်းၶဝ်ႈမႃးသႂ်ႇ ၼႃႇ။ ဢိူဝ်ႈ လႆႈ လႆႈ မႄႈထဝ်ႈ မႃးပႃးၵွၼ်ႇ။ မႃး မႄႈမႄႈ မႃး မႄႈထဝ်ႈၼႃႇ။ ဢေႃႈ မီးပႃႈတႅင်းၼေႃႈ ႁိူၼ်းၼႆႉၶႃႈ။ ဢေႃႈ မႄႈထဝ်ႈၶႃႈၼႆႉ။ ၸိုဝ်ႈမႄႈထဝ်ႈႁၼ်ၼႆၶႃႈ မႄႈထဝ်ႈ။ ဢိူဝ်ႈ မႄႈထဝ်ႈၼွၼ်းၼႆႉၼႃႇ ႁႅင်းၵၢင်ဝၼ်း လိုၼ်းၼွၼ်းၵၢင်သုတ်းဢႃႈ မႄႈထဝ်ႈ။ ဢဝ်ဝႃႈ ၵူဝ်ယုင်ႈ။ ဢေႃႈ ၵူဝ်ယုင်ႈၶူပ်းၼႆ။ ၼၼ်ႉၼႃႇ။ ဢိူဝ်ႈ မႃး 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 ၼင်ႈပုၼ်ႉၼေႃႈ ၵွၼ်ႇၼင်ႈပုၼ်ႉတီႈ လႆႈႁၼ်ၼႆႉ ၸူး။ ဢိူဝ်ႈ ပဵၼ်ၼႃႇ ပဵၼ်ၼႃႇ ဢဝ်မိုဝ်းတူဝ်ႉႁႂ်ႈၵေႃႈလႆႈ ဢဝ်မိုဝ်းတူဝ်ႉႁႂ်ႈၵေႃႈလႆႈၼႃႇၶႃႈ။ မိူဝ်ႈႁဝ်းလူႇၼႃႇ ဢဝ်မိုဝ်းတူဝ်ႉၵွၼ်ႇၼႃႇၶႃႈ။ သႃႇထုလူး။ မိုဝ်းတူဝ်ႉဢႃႈ။ ဢေႃႈ ၸဝ်ႈ ၼႆႉ ယိၼ်းမႃးၼႃႇၼႆႉ။ ၼႆႉပဵၼ်ၸွၵ်းၶႆႇၵႆႇ ႁဵတ်းၶႆႇၽၵ်း မႄႈထဝ်ႈၵဵဝ်ႇၶႆႇၵႆႇ။ ဢေႃႈ။ ယႃႇ ႁဵတ်းဢႃႈ။ သႃႇထု သႃႇထု။ သႃႇထုလႄႈ မႄႈထဝ်ႈ။ ႁွမ်မိုဝ်း ႁွမ်မိုဝ်းဝႆႈ ႁွမ်မိုဝ်းဝႆႈ။ ဢိူဝ်ႈ သႃႇထု ဢူဝ်ႇၶေႇ။ ဢဝ်မႃး မီးၼမ်ၼမ်ၼႃႇ မီးၼမ်ၼမ်ၼႃႇၼႆႉ။ ဢိူဝ်ႈ ၼႆႉ လၢႆးၽႃႈ ၽႃႈၵွတ်ႇ ၽႃႈႁူမ်ႇၶႃႈ လၢႆးၽႃႈၵွတ်ႇ ၽႃႈၵွတ်ႇ ၼႆႉ ယိုၼ်ႈမႃးလႃႈ ယိုၼ်ႈမႃး မိုဝ်းမႃး ဢိူဝ်ႈ ၼႃႇ ဢိူဝ်ႈ ၼၼ်ႉ မႄႈထဝ်ႈ ၽႃႈၵွတ်ႇ ၼႆႉ ၽႃႈဝႆ ၽႃႈဝႆၵေႃႈမီးလႄႈ ၼႆႉ ၽႃႈဝႆမႂ်ႇ ၼႆႉ ထႅင်ႈၽႃႈဝႆ ယိပ်းဝႆႉ ယိပ်းဝႆႉထဝ်ႈ ဢိူဝ်ႈ ၼၼ်ႉ ဢူဝ်ႇၶေႇ ၼႆႉ ၽႃႈဝႆ ဢေႃႈၶႃႈ သႃႇထု သႃႇထုၶႃႈ။ ဢိူဝ်ႈ ၼၼ်ႉ ၶဝ်ႈသၢၼ်ၼေႃႈ မႄႈထဝ်ႈၼႆႉ။ ၼႆႉ ၶဝ်ႈသၢၼ်ၼႃႇ မႄႈထဝ်ႈ။ ဢိူဝ်ႈ ၶဝ်ႈသၢၼ် ဢူဝ်ႇၶေႇ။ ၸူမ်း ၸူမ်းတႄႉတႄႉ။ ဢဝ်ၼႆႉၵေႃႈ ၶဝ်ႈသၢၼ်မႃး။ ဢဝ် ၶႅဝ်ႈဝႆႉၼၼ်ႉၼႃႇ ၶႅဝ်ႈဝႆႉၼၼ်ႉၼႃႇၶႃႈ။ ဢိူဝ်ႈ လႄႈ ဢၼ်ၼၼ်ႉ သိူဝ်ႈၶူဝ်းၼႃႇ သိၼ်ႈဝႃႈ မႄႈထဝ်ႈဢဝ်လၢႆႈပၼ် သိၼ်ႈမႂ်ႇ မီးသိၼ်ႈမႂ်ႇ သိူဝ်ႈမႂ်ႇၼၼ်ႉၼႃႇ။ တႃႇပီႈၼၢင်းၵေႃႈမီးၼႃႇ။ ဢေႃႈ တႃႇဢီႇၼွင်ႉသွင်ၵေႃႉၼႆႉၵေႃႈမီးၼႃႇ။ ဢေႃႈ ဢိူဝ်ႈ တူၺ်း လိူၵ်ႈသႂ်ႇပၼ်လႃႈ။ ဢၼ်ၼၼ်ႉပဵၼ်ၶိူင်ႈ ပဵၼ်ၶိူင်ႈ ဢေႃႈ ၼၼ်ႉပဵၼ်ၶိူင်ႈ ၼၼ်ႉပဵၼ်ၶိူင်ႈ ပဵၼ်ၶိူင်ႈယၢပ်ႇၼႃႇ မႄႈထဝ်ႈၼႃႇ။ ဢိူဝ်ႈ ၼၼ်ႉၼႃႇ မီးၼႂ်းထူင်မူတ်းယဝ်ႉဢႃႈ။ ၶိူင်ႈၵိၼ်ၶိူင်ႈယၢမ်ႈ ၸဵမ်ၽၵ်းမီႇ မၢၵ်ႇၶိူဝ်သူမ်ႈ ၼမ်ႉမၼ်း ပႃဢႅပ်ႇ ၶဝ်ႈသွႆးယင် မီးၼႆႉၼႃႇ မႄႈထဝ်ႈၼႃႇ။ ဢေႃႈ ယဝ်ႉၵေႃႈ ထူဝ်ႇလိူင်ဝႃႈ။ ဢေႃႈ ၸူမ်းဢေႃႈၶႃႈ။ ဢိူဝ်ႈ ၸူမ်းဢေႃႈၶႃႈ တွင်းၸူမ်းဢႃႈ။ မႄႈလႃႇ တွင်းၸူမ်းၼႃႇ။ သႃႇထုလႄႈ ပေႃးၸူမ်းဢႃႈ။ ၸူမ်းဢေႃႈၶႃႈ။ ဢေႃႈၶႃႈ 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 ဢေႃႈၶႃႈ။ ၶိူင်ႈၵိၼ်ၶိူင်ႈယၢမ်ႈၼႃႇ မႄႈထဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၶဝ်ႈမႃးဝႃႈ ယင်းဝႃႈ မၼ်းလႆႈလၢႆပႃး။ ဢိူဝ်ႈ ဢိူဝ်ႈ။ ဢူဝ်ႈ ၸူမ်းၼမ်ၼႃႇႁႃႉ။ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ၼၼ်ႉ လၢႆပၼ်ၽႃႈၼႆၼႃႇ။ ဢေႃႈ ဢေႃႈ။ ၼၼ်ႉၵေႃႈ မီးၽႃႈဝႆႈမႂ်ႇႁႃႉ ၽႃႈၵွပ်ႉၵေႃႈ လၢႆပၼ်ၼႃႇ ၽႃႈၵွပ်ႉမႂ်ႇၼႃႇ။ ဢေႃႈ ဢေႃႈ ၶႃႈ။ မိူဝ်ႈမႄႈထဝ်ႈ သႃႇထုၶႃႈ ယူႇလီၵိၼ်ဝၢၼ် တင်းသီႇၵေႃႉၶႃႈ။ ၶႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸူမ်းၼႃႇႁႃႉ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸူမ်းၼႃႇၼေႃႈ။ ဢေႃႈၶႃႈ။ ဢေႃႈ ၸူမ်းၼႃႇႁႃႉ။ ၶႃႈ ၼႆႉ ပႃႈတဝ်ႈ။ မိူင်းၶႃႈ။ ယူႇလီၼေႃႈ။ ဢေႃႈ။ ၼင်ႈၼႆႉ ၽြႃးၼႆႉ ၼင်ႈဝၢႆႇၶႃမႃးၼႆႉ ဢွၵ်ႇမႃးၼွၵ်ႈၼႆႉ ဢွၵ်ႇမႃးၼွၵ်ႈ ဢွၵ်ႇမႃးၼွၵ်ႈ သုတ်းမႃးၼွၵ်ႈၼႆႉ။ ၼႆႉ ၸဝ်ႈၶူးဢေႃႈ။ ဢၼ်ၼၼ်ႉ မိူဝ်ႈဝႃးၼၼ်ႉ ၶႂ်ႈမႃးတၢႆဢႃႈ၊ မိူဝ်ႈၼႆႉ ၶႂ်ႈလေႃႇမႃးလႄႈ။ တၢင်းတီႈၶဵဝ်။ မိူဝ်ႈၼႆႉ ၵိၼ်ၽၵ်းမႃးၼႆႉ။ ၵိၼ်ၼူမ်ၵပ်းၶဝ်ႈ။ ႁိုဝ် ၼႆႉၵေႃႈ ၼႆႉၵိၼ်ၶႆႇၵႆႇၵပ်းၶဝ်ႈၼႃႇ။ ဢေႃႈ မီးၼႆႉ။ ဢေႃႈ ၶႃႈ ၶႃႈ သႃႇထု သႃႇထု။ ဝႆႈၼႃႇ ပေႃႈထဝ်ႈၼႃႇ ပေႃးၸၢင်ႈပၼ်ဝႆႈပၼ်ဢိတ်းၶႃႈ။ ႁွမ်မိုဝ်း ႁွမ်မိုဝ်း။ သႃႇထု။ ႁွမ်မိုဝ်းဝႆႈပၼ်ဢိတ်း။ ဢူဝ်ႇၶေႇ။ ၶဝ်ႈဝႆႈ။ ၶဝ်ႈဝႆႈ။ ၶိင်ႇၼႆႉတႄႉ ပေႃးဝႆႈတႄႉ ႁိုဝ်တႅၵ်ႇၶႃႈၼေႃႈ။ ၵေႃႈၵိၼ်ၶူဝ်းယမ်ႉၼႃႇၶႃႈ။ ၸႂ်ႈၶႃႈ။ ဢဝ်ၶဝ်ႈဝႆႉ ဢဝ်ၶႄႈတၢင်းၶၢင်ႈဝႆႉၼေႃႈ။ ၼၼ်ႉ ဢဝ်သၢႆၶမ်း ဢဝ်လူႇပႃး ဢဝ်ၶဝ်ႈလူႇပႃး မၼ်းၶၢၼ်ႉၶိုၼ်ႈမႃးၼႃႇ။ ၶူဝ်းတႆးၼႆႉၼေႃႈ။ ၶူဝ်းတႆး ၼႆႉ ၶူဝ်းတႆးၶဝ်ၼႃႇ ပေႃႈထဝ်ႈ။ ၶူဝ်းတႆး ပေႃႈထဝ်ႈၼႃႇ။ ပေႃးၵႂႃႇပွႆးၵႂႃႇသင် ၵႂႃႇ ၼိုင်ႈၵေႃႉလဵဝ်။ ၶူဝ်းတႆးၼႃႇ။ ပေႃးၵႂႃႇပွႆးၵႂႃႇၵျွင်းၵႂႃႇသင်ၼႃႇ ပေႃႈထဝ်ႈၼႃႇ။ ဢေႃႈ ၶူဝ်းတႆး ပေႃႈထဝ်ႈမီးလၢႆၸုမ်းဢႃႈ ၶူဝ်းတႆး။ မီးၸုမ်းၼႆႉဢႃႈ။ တွင်းပေႃႈထဝ်ႈၵႆႉၼုင်ႈသိၼ်ႈလၢႆးမႃးၼႃႇ။ ၶၢမ်ႈၼုင်ႈ။ ၵႄႈၼၼ်ႉ ယႃႇၼုင်ႈၼႃႇ။ ဢေႃႈ ၶၢမ်ႈၼုင်ႈသိၼ်ႈၼႃႇ။ လီဝႃႈ ယႃႇပေၼုင်ႈ ယႃႇပေပၼ်ႁႅင်းဢဝ် ႁဝ်းမီးၶူဝ်းဢဝ်လူး ၼႃႇ။ ဢေႃႈ ၵူၼ်းၸၢႆးဢႃႈ ၼုင်ႈသိၼ်ႈမႄႈယိင်းၸႂ်ႈၶႃႈ။ ၵူၼ်းၸၢႆး ဢမ်ႇလီၼုင်ႈသိၼ်ႈမႄႈယိင်းၼေႃႈ။ ဢေႃႈ သႃႇထု။ ၼႆႉတႄႉ ၼုင်ႈၼၼ်ႉတႃႉ ယူႇလီၵိၼ်ဝၢၼ်ၼေႃႈ။ ဢေႃႈ ၼၼ်ႉယူႇၼၼ်ႉတႃႉၶႃႈ။ ဢီႈသင်ဢႃႈ ၼမ်ႉဢီႈသင်ဢႃႈ။ ဢေႃႈ ပေႃႈဝုၼ်ႇဢေႃႈၶႃႈ။ ဢေႃႈ ပေႃႈဝုၼ်ႇဢဝ်ၶူဝ်းမႃးတွၼ်ႈ။ ဢေႃႈ ၸုမ်းၼႃႇၶႃႈ။ မႃး သုတ်းမႃး။ သႃႇထုၶႃႈ။ သုတ်းမႃးၼႃႈၼႆႉ။ သုတ်းမႃးၼႃႈၼႆႉ။ ဢူဝ်ႇၶေႇ ၼၼ်ႉ ပေႃႈဝုၼ်ႇဢဝ်ၶူဝ်းမႃးတွၼ်ႈဝႃႈ။ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ်။ မႃးၵူႈ ႁႃႉ မႃး တွၼ်ႈၼႃႇ တွၼ်ႈၼႃႇ။ ဢေႃႈ သႃႇထုၶႃႈ။ ဢၼ်ၽႃႈဝႆႉ။ ဢေႃႈ သႃႇထုၶႃႈ။ ဝႆႉၼႃႇ။ မိူဝ်ႈၼႆႉ ၵိၼ်ၽႃႉမႃးၼႃႇ။ ဢူဝ်ႈ ၶႂ်ႈၵိၼ်ၼူၺ်ႇသုမ်ႉမဵတ်ႉၶႃႈ။ ဢေႃႈ သုမ်ႉမဵတ်ႉၶႃႈ။ ၺႃးၶႆႇၵႆႇ ဢဝ်ၶမ်းၼႆႉလႄႈ။ ၺႃးၶႆႇၵႆႇၼႃႇ။ ဢေႃႈ သႃႇ သၢဝ်းႁူၺ်ႇၼႃႇ။ ဢေႃႈ သႃႇထုၶႃႈ။ ၼႆႉၼႃႇ မၼ်းၵုၼ်ႇႁဝ်းၶႃႈ။ ၵိၼ်ဝၢၼ် တင်းၸဝ်ႈၽႃႇသူင်ၶႃႈ တင်းၸဝ်ႈၸၢင်းၶဝ်ၶႃႈၼႃႇ။ ၵမ်းတေမႃးထႅင်ႈ ၶဝ်ႈသၢၼ် ၼမ်ႉမိၼ်ၼမ်ႉမၼ်း။ ဢေႃႈ။ ပေႃးႁဝ်းယူႇၵၼ်မႃး ႁိုင်ၵေႃႈဝႃႈ။ ဢေႃႈ ႁိုင်ၼႃႇႁႃႉလႆႈ။ ဢေႃႈ။ ႁဝ်းၸဵတ်းပႅတ်ႇ တွင်းႁူဝ်ၼႆႉ ႁိုင်ပေႃးထႃႈ။ ႁူဝ်။ ႁူဝ်ၼႆႉ။ ဢေႃႈ။ ႁႅင်းဝႃႈယူႇတီႈၼႆႈလႃႇ။ တီႈၵႃႈၶႃႈ မီးငိုၼ်းသိုဝ်ႉႁႃႉလႃႇ။ ဢေႃႈ။ ၼႄႇ ဢၼ်ၼႆႉ။ လႆႈ လႆႈ။ ၶဝ်ႈသၢၼ်။ ဢဝ်ၶဝ်ႈသၢၼ်လူႇၵေႃႈ မႃး။ ဢေႃႈ ၼႆႉၶဝ်ႈသၢၼ်ႁႃႉ။ ဢေႃႈ သႃႇထု။ ၵိၼ်တႃႇယမ်ႉႁႃႉ။ ဢေႃႈ သႃႇထုၶႃႈ သႃႇထုၶႃႈ။ ၸူမ်းမႃးၶႃႈ ၸူမ်းမႃးၶႃႈ။ ၸူမ်းမႃး။ သႃႇထု သႃႇထု ၵုသူဝ်ႇၸူမ်းၺႃး ၺႃးတင်းသွင်ၽၢႆႇ။ တႄႉတႄႉတႄႉလႃႈ မၼ်းမၢၵ်ႇထၢတ်ႈၵႅမ်ႇလႃႇတႄႉသဵင်ႈ။ ၶူဝ်းတႆးဢႃႈ။ ဢေႃႈ မီးၸေးမီးၸွတ်ႇ။ ဢၼ်ၼၼ်ႉ မီးၶႅၼ်းၸေးဢၼ်ၼၼ်ႉ။ ၼႆႉ ၸိုဝ်ႈသုင်မူတ်းၶႃႈ။ မီးမူတ်းဢၼ်ၼၼ်ႉ ဢၼ်ၼၼ်ႉၼႃႇ။ ၶဝ် ၵီႈလူး ၵီႈလူး ၶႅၵ်ႇၵၼ်ၼႃႇ ၵီႈလူး မီးယၢင်ႇၽွင်ႈဢေႈ။ တွင်ႈလႆႈဢႅပ်ႇၸႂ်ၸႂ်လႄႈ။ တွင်ႈလႆႈဢႅပ်ႇဝၢၼ်ၼႃႇ ၼႃႇ မၼ်းတွၼ်ႈတၵႃႇၼႆႉ။ တွင်ႈလႆႈဢႅပ်ႇဢိမ်ႇၼႃႇ။ တွင်ႈလႅပ်ႈ။ ဢလူဝ်း ဢူၺ်း။ ၸႂ်ႈၼႃႇၼႆႉ။ တွင်ႈၸူမ်း။ ၸူမ်းတူဝ်ၸူမ်းဝႃႈၼႆႉ။ ၼႆႉဢႃႈ ၸူမ်းယင်းဢႃႈ။ မီးပႃၵပ်းတူဝ်ၵူဝ် ၶဝ်ႈမုၼ်းၼႆႉ ၶဝ်ႈမုၼ်းၵႂႃႇၽီႇ ၵေႃႈၼိၵေႇ ၼိၵေႇ တေႃႇထႃႉ ၼႆႉ ပႃးၶဝ်ၸူးထႅင်ႈၼႆႉ။ ဢႃႇလူးမီးတႆးၼႆႉ ၼႆႉ ဢႃႇလူးၼၼ်ႉ ၼၼ်ႉ ၼၼ်ႉ ဢႃႇလူးမီးၼၼ်ႉ ၼၼ်ႉ ၼၼ်ႉ ဢေႃႈ ပေႃးမီး ဢႃႇလူးမီးၼၼ်ႉၽၢႆႇၼႆႉ ပဵၼ်ၵူၼ်းၼႆႉၼေႃႈ။ ပဵၼ်ၵူၼ်းပဵၼ်ယဝ်ႉဝႃႈ ၵေႃႈပဵၼ်ၸုမ်းၵူႈတီႈ ၵူႈ သူးတွင်းမၼ်း ယွၼ်းသူးပၼ်ၸဝ်ႈတႃႇၼႃႈၼေႃႈ ဝႆႈ ယုၵ်ႉမိုဝ်းဝႆႈ ယုၵ်ႉမိုဝ်းဝႆႈ ယွၼ်းသူးပၼ်ၼႆႉၼႃႇ။ သႃႇထု သႃႇထု ၸဝ်ႈတႃႇၼႃႈၶဝ် ပဵၼ်ၵူၼ်းၸၢတ်ႈလႂ်ပၢၼ်လႂ် ႁႂ်ႈပဵၼ်လႆႈပဵၼ်ၸဝ်ႈပဵၼ်ၸၢင်း ႁႂ်ႈလႆႈပဵၼ်ၸဝ်ႈပဵၼ်ၶုၼ် သင်ဝႃႈတူၵ်းမိူင်းၽီမိူင်းသၢင်ၼႆၵေႃႈ ႁႂ်ႈလႆႈၵႂႃႇပဵၼ် ၶုၼ်လိူၼ်ၶုၼ်လၢဝ်ၶုၼ်ဝၼ်းသေၵမ်းၶႃႈ။ ဢေႃႈၶႃႈ ၼႆႉ သႃႇထု ၶိုၼ်ႈပဵၼ်မိူင်းၼိပ်ႉပၢၼ်ႇၼႃႇ ပိတ်ႉၸယေႃး ႁေႃးတု။ သႃႇထု သႃႇထု ဢဝ်ၼႃႈပိူၼ်ႈလူႇ ပိူၼ်ႈယွၼ်းသူးပၼ်ၵေႃႈ ဢူဝ်ႇၶေႇ ၶႃႈ ပေႃးၼၼ် ပေႃးမီးတိုဝ်ႉတၢင်းၸိုင် ၶႃႈတေမႃးမုင်းပၼ်ပေႃႈထဝ်ႈၼႃႇ။ ဢေႃႈ သႃႇထုၶႃႈ တူၺ်းၼႃႇၶႃႈၼႃႇ။ ဢိူဝ်ႈ ၶႃႈတေမႃးမုင်း။ ဢေႃႈ တေဢဝ်ၶႃးၶိုၼ်းၼႆႉ တေဢဝ်လဵၵ်း။ ဢဝ်လဵၵ်းႁႂ်ႈၵႂႃႇ ပေႃးပုၼ်ႇၼႆလႄႈၵေႃႈ။ ဢိူဝ်ႈ လဵၵ်း။ ဢေႃႈ တွင်ႈတမ်းထီႇမေႃႇမုင်းၵူၺ်းၼၼ်ႉလႄႈ။ မေႃႇႁႃႉ မေႃႇႁႃႉ မေႃႇၼေႃႈ။ လွႆမႃးလဵၵ်းၼၼ်ႉ တင်းမီးၼႃႇၵေႃႈ။ ဢိူဝ်ႈ လႆႈ လႆႈ ၼၼ်ႉၵေႃႈ။ ဢေႃႈ ၶႃႈႁဵတ်း ဢဝ်မႆႉၺၢပ်ႈဢဝ်လဵဝ်။ ဢဝ်မႆႉၺၢပ်ႈၵေႃႈလႆႈ မႆႉၼႃႇႁႃႉ။ ဢိူဝ်ႈ မႆႉၼႃႇၼႆႉ။ ဢေႃႈ မႆႉၼႃႇၼႆႉ။ ပေႃႈထဝ်ႈတေၶႂ်ႈလၢႆၽႅၼ်ႇ လဵၵ်း လဵၵ်းၽိူၵ်ႇ ၼပ်ႉမႅၼ်ႈၶႃႈလႄႈ ၶႃႈတေသိုဝ်ႉမႃးပၼ်။ မူၵ်း 15 ၵႂႃႇ။ ဢၢႆႈ မိူဝ်းၶိုၼ်ႈမႃးၼပ်ႉဝႆႉ။ 10 ၽႅၼ်ႇၼႃႇ။ ၽၢႆႇ 10 ၽႅၼ်ႇၼႃႇ လိူဝ်တင်းမူတ်း 10 ၽႅၼ်ႇ။ တင်းမူတ်းၼႃႇ ၽၢႆႇၽႅၼ်ႇ လၢႆပေႇ လၢႆပေႇ။ မူၵ်း 8 ပေႇႁႂ်ႈဢေႃႈ။ မူၵ်း 12 ႁႂ်ႈ။ ႁႃႉ။ မူၵ်း 12။ 12 ပေႇ။ 12 ၽႅၼ်ႇ။ 12 ၽႅၼ်ႇ။ ၽၢႆႇ 6 ၽႅၼ်ႇၼႃႇ။ ၽၢႆႇ 6 ၽႅၼ်ႇ။ တၢင်းယၢဝ်းလၢႆပေႇ။ တၢင်းယၢဝ်း 6 ပေႇ။ တၢင်းယၢဝ်း 6 ပေႇၼေႃႈ။ ၶႃႈ။ 6 ပေႇ 12 ၽႅၼ်ႇၼေႃႈ။ ဢေႃႈၶႃႈ။ ဢူဝ်ႇၶေႇ ၶႂ်ႈသိုဝ်ႉမႃးလူႇပေႃႈထဝ်ႈၼႃႇ။ ဢေႃႈ သႃႇထု ၼႃႇ။ သႃႇထု။ ဢူဝ်ႇၶေႇ။ ဢေႃႈ ဢေႃႈ ၶႃႈပၼ်ၵႂၢမ်းမၼ်ႈပေႃႈထဝ်ႈဝႆႉၼႃႇ။ ဢေႃႈ ဢေႃႈ ဢေႃႈ။ ၶႃႈတေသိုဝ်ႉမႃးလူႇၵမ်းလဵဝ်။ ဢေႃႈ။ မိူဝ်ႈၽုၵ်ႈၵေႃႈလႆႈဢႃႈ။ ဢေႃႈ ဢေႃႈ ၼႃႇ။ ဢေႃႈ ဢူဝ်ႇၶေႇ သႃႇထု ႁွမ်မိုဝ်းသႃႇထုဢေႃႈ။ သႃႇထုၶႃႈ။ တေႃႈလဵဝ် ပေႃႈထဝ်ႈႁဵတ်းၵၢၼ်သင်။ ၶႃႈႁႃႉ။ ႁဵတ်းၵၢၼ်သင်လႆႈၽွင်ႈ။ ၶႃႈ ႁဵတ်းၵၢၼ် ဢၼ်ၶႃႈႁဵတ်းၵိၼ်ၵၢၼ်သူၼ်ၵၢၼ်ႁႆႈၼႆၼႆႉ။ ဢိူဝ်ႈ ၼေႃႈ။ ၶႃႈၼႆႉ ဢေႃႈ ဢေႃႈ။ ဢေႃႈ ဢိူဝ်ႈ။ လႄႈ ႁုၼ်ၸၢင်ႈ ဢဝ်ပေႃးပုၼ်ႈဢဝ်ၵႂႃႇ ပေႃႉပႃးႁႃႉလူး။ ဢေႃႈ ႁုၼ်ၶဝ်ၶႃႈၼႆႉ ၼႆႉ ၼႆႉ မီးလင်ၼႆႉ။ ဢေႃႈ။ ပေႃႈထဝ်ႈမီးပီႈၼွင်ႉဢၼ်ၼႆႉ ထၢမ်တႄႉတႄႉဢႃႈ။ မီးလႄႈ မီးၵေႃႈ ဢေႃႈ။ ၵႂႃႇလႆႈမူတ်းလႃႇ။ မီးပီႈ မီးလုၵ်ႈလၢၼ် မီးယူႇမိူင်းထႆးၼၼ်ႉၼႆႉ။ ၶဝ်မႃးၸႂ်ႉပေႃႈထဝ်ႈပေႃႈ။ မႃးပေႃႈႁႃႉ။ ႁၢႆၵႂႃႇလၢႆသိပ်းပီလႃႇ။ ဢူဝ်း ၵေႃႈလႆႈ 10 ပီပၢႆ။ ပဵၼ်ယၢင်ႇပေႃႈထဝ်ႈ ပဵၼ်ပီႈၼွင်ႉၽၢႆႇလႂ်။ ပဵၼ်လၢၼ်ၶႃႈ။ ပဵၼ်လၢၼ်။ ဢေႃႈ။ ပီႈၼွင်ႉဢွၵ်ႇပေႃႈထဝ်ႈၵႂႃႇလႆႈမူတ်းလႃႇ။ ပဵၼ်ၼွင်ႉဢွၵ်ႇၶႃႈ။ ဢၼ်မီးၵေႃႈ ၼႂ်းဝဵင်းၸႂ်ၵေႃႈမီးၵေႃႈ ဢေႃႈ။ ပိူၼ်ႈ ပေႃႈထဝ်ႈမီးလုၵ်ႈဢႃႈ။ မီးႁႃႉ။ ၶႃႈ မႄႈၵေႃႈမီး။ မီး။ ဢေႃႈ ပဵၼ်ဝၢဝ်ႇၸဵမ်လႆႈဢႃႈ။ မီးၶႃႈ ၼၢင်း ၼၢင်းလူင်ၶႃႈ ဢဝ်ၵၼ်လႆႈ 27 ပီၶႃႈ ပႅတ်ႈယဝ်ႉၼႃႇ။ ဢေႃႈ ဢေႃႈ။ ၼၢင်းလူင်ၼႆႉ မီးၶႃႈႁႃႉ။ ဢေႃႈ ဢေႃႈ ဢိူဝ်ႈ ၵေႃႈယဝ်ႉ ယႃႇလၢတ်ႈဢႃႈ ပဵၼ်ၼင်ႇၵေႃႈယဝ်ႉ ၸိူင်ႉၼၼ်တႄႉ။ ဢေႃႈ ဢေႃႈ။ ဢိူဝ်ႈ လုၵ်ႈတႄႉ ဢမ်ႇတၼ်းမီးၸွမ်းၵၼ်ၼေႃႈ။ မီးႁႃႉ။ မီးၵေႃႉၼေႃႈ။ မီးၵေႃႉႁႃႉ လုၵ်ႈတႄႉ။ ဢေႃႈ ဢေႃႈ ဢိူဝ်ႈ။ မီးလၢၼ်ၼၼ်ႉၼႆႉႁႃႉ။ ဢိူဝ်ႈ။ လၢၼ်တႄႉ မီးသီႇၵေႃႉႁႃႉ မီးၼႂ်းမိူင်းထႆးၼႆႉ။ ၵူၼ်းပေႃးၶႅင်ႈဢႃႈ သူင်ႇငိုၼ်းသူင်ႇတွင်းမႃးသေၼႃႇ။ ဢိူဝ်ႈ။ တဵမ်လႆႈငိုၼ်းလႆႈတွင်းၶႃႈ။ မၼ်းတေၵိၼ်ယဝ်ႉ မၼ်းၸပ်းတၢင်းပဵၼ်ၵၼ်။ ဢေႃႈ။ ၵူႈပီမၼ်းသူင်ႇမႃးၼႆႉ သူင်ႇမႃးပေႃးတေႃႇ။ သူင်ႇမႃး ပႄႇဝႃႈ သူင်ႇမႃး ဢေႃႈ ပီမၼ်းသူင်ႇမႃး။ ဢေႃႈ ဢေႃႈ သမႃႇတၢင်းၼႆႉသူင်ႇၼေႃႈ။ ဢေႃႈ။ ဢူဝ်ႇၶေႇ သႃႇထုၼႃႈ ပေႃႈထဝ်ႈၼႃႈ။ ဢေႃႈ သႃႇထု။ ၶႃႈၵေႃႈ သိုဝ်ႉလဵၵ်းၽိူၵ်ႇမႃးလူႇ ပေႃႈထဝ်ႈၼႃႈ။ ဢေႃႈ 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 ၶႃႈ ဢေႃႈ ၶႃႈ။ ပေႃႈထဝ်ႈ ပေႃႈထဝ်ႈ မၼ်းတေႃႇတေႃႇလူင်းၼႃႈယူႇၼႃႈ။ ဢေႃႈ။ မိူဝ်းပေႃႈထဝ်ႈ။ ဢေႃႈ။ မိူဝ်း။ ဢေႃႈ။ သႃႇထုဝႆႉ ဝႆႉသႃႇထုဝႆႉ။ သႃႇထုၶႃႈ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈၶႃႈ ဢေႃႈၶႃႈ။ သိုဝ်ႉလဵၵ်းၽိူၵ်ႇမႃးလူႇ လူင်းငိုၼ်းၵႃႈၼႃႇ။ ဢူဝ်ႈ လၢႆၶႅမ်ႉဝႃႈ။ 12။ ဢူဝ်ႈ 6 ပေႇ။ ၸွႆႈယွၼ်ႇ လွၼ်ႇယွင်ႈ ဢဝ်သတိဝၢတ်ႇၼႃႇ။ ဢူဝ်ႈ သႃႇထုၶႃႈ သႃႇထုၶႃႈ ၸဝ်ႈလႄႈ ၶဝ်ႈဝႃႈ ပျေႃႇၵႂႃႇလႄႈသေဝႃႈ တုၵ်ႉမိူင်းဢႃႇ ၵူၼ်းႁႂ်ႈလီ တုၵ်ႉမိူင်းၽီႁႂ်ႈလႆႈၸၢမ်းသေၵမ်းတီႈၶႃႈ။ သႃႇထု သႃႇထု။ ဢဝ် ၸွႆႈယွၼ်ႇ လွၼ်ႇယွင်ႈ။ ဢေႃႈ ဢေႃႈ ဢေႃႈ။ မႃး မႃးဢုပ်ႇၵၼ်ၼႆႉၼူၺ်ႇ မိူၼ်ႁိုဝ် ပေႃးဝႃႈ လုင်းတၼ်းတႃႇၼႆႉ ၸႅင်ႈလႄႈ မႃးယူႇၸိူင်ႉၼႆဢႃႈ။ ဢူဝ်ႈ လုင်းတႃႇ လၵ်ႉသမႃးၵဝ်ႇၼႆႉၼေႃႈ မႂ်းဢႃႈ မႂ်းၸႃႉ။ ၽၢႆႇႁူၵ်းၶႅပ်း ၸႃႉၼႃႇဝႃႈၼႃႇ။ ႁႃႉ။ ၽၢႆႇႁူၵ်းၶႅပ်း ၸႃႉၼႃႇ။ ဢူဝ်ႈ ၼၼ်ႉၼႃႇ။ ၼႆႉမၼ်းၼႃႇ မႃးပႃးၼႆႉၼေႃႈ။ မႃး။ ၸူမ်းၼႃႇၼွင်ႉၼႃႇ ၵမ်းၵႆႈမိူဝ်းၸတ်းၵၢၼ်။ ဢေႃႈ။ ၵႃႈၶၼ် ၵမ်းၵႆႈမိူဝ်း ဢိင်ဝႆႉၼႃႇၼႃႇ။ ဢိူဝ်ႈ ပႆႇပေႃးလီၶိုၼ်ႈႁႃႉ ၶႃႈတေမီး။ ဢိင်ဝႆႉၼႃႇ။ ဢေႃႈ ၶႃႈတေမီး ၶႅမ်ႉၶႅမ်ႉၼႆႉ။ ၵေႃႈၶႅဝ် မႃးလူႇလဵၵ်းၽိူၵ်ႇၶႃႈၼႆႉ ၶႃႈတေမီးၶႅမ်ႉၶႅမ်ႉ။ ၵေႃႈမႃးတႄႉႁႂ်ႈပေႃးလႆႈ မီးတီႈသင်ႇၶႃႇ ယႃႇႁၢၼ်းၶဝ်ၸဝ်ႈ။ မီးတီႈယူႇတီႈသဝ်းၼႃႇၵႂႃႇ။ ၶဝ်လဵၵ်ႉဝႆႉၼႆတႄႉ။ ၶႅမ်ႉၼႃႇ ၼၼ်ႉလဵၵ်ႉမၼ်းၼႃႇ မီးလင်တႃႇ။ ဢူဝ်ႈ ၵႂႃႇတုမ်ႉတီႈတုမ်ႉမႃးၼႆႉ။ ၼၼ်ႉၼႃႇ။ ဢူဝ်ႈ တုမ်ႉမႃး။ ဢေႃႈ။ တွင်ႈၸႂ်လဵၵ်ႉၵွၼ်ႇၼႃႇ။ ပေႃးဝႃႈ မိူဝ်ႈၵွၼ်ႇ ယၢမ်ႈမီးယၢမ်ႈပဵၼ်ၼႆႉ တေႃႈလဵဝ်မႃး လႆႈၵိၼ်ၸိူင်ႉၼႆ။ ပေႃးဝူၼ်ႉလႆႈလဵၵ်ႉဢေႃႈ။ ပေႃးဝူၼ်ႉလႆႈလဵၵ်ႉဢေႃႈၼေႃႈ။ ဢေႃႈ ပေႃးဝူၼ်ႉလႆႈလဵၵ်ႉဢေႃႈ။ ပေႃးဝူၼ်ႉ ဝၼ်းၼင်ႇတႄႉၵေႃႈ ယူႇယႃႇၵိၼ်ၵႂႃႇ မိူဝ်းၼႃႈမိူဝ်းၼႆႉ ၵေႃႈဝႃႈ ႁဝ်း ပေႃးႁဝ်းယွမ်းႁပ်ႉတႄႉ ႁဝ်းၵေႃႈ ဢမ်ႇၵၢၼ်ႁိုင်ဢေႃႈၼႃႇ။ ဢေႃႈ။ ပေႃးႁဝ်းဢမ်ႇယွမ်းႁပ်ႉၵေႃႈ ႁဝ်းလႆႈတုၵ်ႉၸႂ်ဢေႃႈၼေႃႈ။ ဢေႃႈ ၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼႃႇ။ ဢုၼ်ႇၸၢင်ႈဢဝ်မႃးလူႇၵႃႈၵႃႈလဵဝ်ၼႆႉ။ တမ်ႈႁၢႆႉၵေႃႈၼေႃႈ ပိူၼ်ႈၼၼ်ႉၵေႃႈၼေႃႈ။ ႁၢႆႉဢႃႈ။ လီဢႃႈ ပေႃးႁၢႆႉၵေႃႈ ၵူဝ်ပိူၼ်ႈမႃးလၵ်ႉၵေႃႈ ၵူဝ်ပိူၼ်ႈတႃႉ။ ပဵၼ်သင်ဢႃႈ။ တေၶီႈလၵ်ႉ ပေႃးလိူင်ဢဝ်ၼႃႇ။ မီးႁႃႉ ၶီႈလၵ်ႉမီး။ မိူဝ်ႈၼႆႉၵိၼ်ၽၢင်ဢႃႈ မိူဝ်ႈၼႆႉ။ ဢၼ်ၼႆႉ ထုၵ်ႇၽူႈႁႃႉ။ ယူႇလႆႈႁိုင်ယဝ်ႉ ဢၼ်ၼႆႉမႃးလူႇ မိူဝ်ႈဝႃး မိူဝ်ႈသိုၼ်းၼႆႉ။ ဢူဝ်ႈ ပဵၼ်ၸိူင်ႉၼၼ်ႁႃႉ။ ဢူၺ်း တဵမ်ပီႈၶဝ်ၼၼ်ႉ မီးၸဵမ်ယဝ်ႉ။ ၶႆႇၼူၵ်ႉ ဝႃႈၵႂၢမ်းမူႇလၢတ်ႈၵႂႃႇၼၼ်ႉၼႃႇဝႃႈ။ ပႆပႃးၽႃႈဝႆႉထႅင်ႈဢေႈ။ ၸဝ်ႈပိူၼ်ႈမႃးတွၼ်ႈပေႃး ဢၼ်ၼၼ်ႉ မိူဝ်ႈၼႆႉၼႃႇ။ ဢေႃႈ တႃႇပီတႄႉ တွၼ်ႈၼေႃႈ ၵေႃႈဢမ်ႇပေႃးတဵမ်ထူၼ်ႈမိူၼ်ၼႆၵႂႃႇ။ ဢေႃႈ ၼၼ်ႉၼေႃႈ။ ဢေႃႈ ၼႆႉတႄႉ တဵမ်ထူၼ်ႈၼႆႉၼႃႇ။ မီးၸေး။ ၸႂ်ႈႁႂ်ႈၵိၼ်ဢဝ်ၼႃႇ။ ၵေႃႈႁႂ်ႈၵိၼ်ဢဝ်ဢႃႈ။ မီးၸေးယဝ်ႉဢႃႈ။ သႃႇထုၼႃႇ ၼၼ်ႉၼႃႇ ၼၼ်ႉၼႃႇ။ ဢေႃႈ ယူႇလီၵိၼ်ဝၢၼ်ၶႃႈ။ ၶႃႈတေပူၼ်ႉမိူဝ်းၶႃႈ။ မီးယၢင်ႇထၢမ် ဢေႃႈၶႃႈ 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 မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝႆႈပုၼ်ႉ ၸၵ်းပၼ် ဝႆႈၼႃႈၵွင်ပုၼ်ႉ ဝႆႈၼႃႈၵွင်ပုၼ်ႉ။ ဢူဝ်ႇၶေႇ ဢူဝ်ႇၶေႇ ဢဝ်တမ်းဝႆႉတီႈလိၼ် ပေႃႈထဝ်ႈၵွၼ်ႇ ဢဝ်ဝႆႉတၢင်းၼႃႈၵွၼ်ႇ။ ဢူဝ်ႇၶေႇ။ ယႃႇႁႂ်ႈၶႂ်ႈၵိၼ်ၼႃႇ ၼႃႇ။ ဢေႃႈ ယႃႇႁႂ်ႈၶႂ်ႈၵိၼ်ၼႃႇ။ ၵူဝ်ပိူၼ်ႈမႃးလူႇဝႆႉ။ ဢမ်ႇလႆႈၵူၺ်းၶၢႆ ဢမ်ႇလႆႈၵူၺ်းၼႆ ဢဝ်မႃးၵိၼ်ၼၼ်ႉၼႃႇ ဢဝ်ဝႆႉၵႄႈၵိၼ်ၼႃႇ။ ႁၢမ်ႈ ႁၢမ်ႈၵေႃႈ တႄႉဝႃႈပဵၼ်လီႁဵတ်း။ ဢေႃႈ ဢူဝ်ႇၶေႇ။ ၶႃႈၽူမ် ၽႃႈ ၽႃႈဝႆႉ။ တႆးၼၼ်ႉတီႈၼႆႉၼႃႇ။ ဢေႃႈ မၼ်းပဵင်းဢၼ်ၼၼ်ႉၵေႃႈ တင်းၸုမ်ႇပုၼ်ႉၼႃႇ။ ၸၢမ်းၼႆႉ မၼ်းယဝ်ႉ ၵူၼ်းႁႃႉ သိူဝ်းၼႃႇ။ ၸၢမ်းၼိုင်ႈတူၺ်းၵေႃႈလႆႈ။ မႃးၸဝ်ႈမၼ်းၼိုင်ႈ မၼ်းၵေႃႈလႆႈ။ ၼႆႉ ၶဝ်ႈသၢၼ်ႁႃႈ။ မႃး ၼုင်ႈတူၺ်း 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 လႅဝ်ၼၼ်ႉ ၼၼ်ႉၼႃႇ ႁဝ်းလူႇၵူၼ်းတႆး သိူဝ်ႈတႆး။ ၵူၼ်းတႆး တူၺ်းလႄႈ။ ၼုင်ႈတူၺ်း ၸုၵ်းတူၺ်း ၼုင်ႈတူၺ်း။ ၸုၵ်းတူၺ်း ၼုင်ႈတူၺ်း ၵူၼ်းတႆး။ ၼုင်ႈတူၺ်း။ ၵူၼ်းလူႇမႃး။ ၼွႆႉ မႅၼ်ႈၼႃႇ။ မႅၼ်ႈၶႃႈ။ ၼုင်ႈတူၺ်းၵွၼ်ႇၼႃႇ။ မႅၼ်ႈၼႃႇ ၼႃႇ ဢဝ်သၢႆမတ်ႉဝႆႉတၢင်းလင် မႅၼ်ႈၼေႃႈ။ ဢူဝ်ႇၶေႇ ၵႄႈလူး။ ၼုင်ႈၵမ်းလဵဝ် ဢဝ်လဝ်ႈမႃး။ ၼုင်ႈၵႂႃႇၵျွင်းဢႃႈ ၼုင်ႈၵႂႃႇၵၼ်ၵႂႃႇၵျွင်း ယႃႇပေမူၵ်ႉၼႆၼႃႇ တိၵ်းတိၵ်းဢႃႈ။ သႂ်ႇဢဝ်မီးလင် သႂ်ႇဢဝ်မီးလင်။ တေႃႇၼႃႇ။ ႁႃႉ။ ၶႂ်ႈလႆႈၸၢင်ႈႁႂ်ႈမႃးႁဵတ်းပၼ်ၼႃႇ။ ဢေႃႈ ဢူဝ်ႇၶေႇ တၵႃႇဝႆႈၼေႃႈ သႃႇထုၼေႃႈ။ ယူႇလီၵိၼ်ဝၢၼ်ၼႃႇ ႁဝ်းမိူဝ်းၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ဢမ်ႇယူႇႁိူၼ်းၼႆႉ ဢမ်ႇယူႇႁိူၼ်းၼႆႉ ဢမ်ႇယူႇႁိူၼ်းၼႃႇ။ ၼႆႉ ဢဝ်ၶႆႈမႃးၼႆႉဢႃႈ။ ဢေႃႈ ႁိူၼ်းပထဝ်ႈ ပထဝ်ႈ သုတ်းမႃးတီႈၸၢၼ်းၼႆႉ ပထဝ်ႈ။ တီႈၸၢၼ်းၼႆႉၵေႃႈလႆႈၼႃႇ။ ဢေႃႈ တီႈၸၢၼ်းၼႆႉ ႁဝ်းတေတွၼ်ႈတီႈၸၢၼ်းၼႆႉ။ ၼင်ႈတီႈၸၢၼ်းၼႆႉ ပထဝ်ႈ။ တမ်းမႄႈထဝ်ႈ ပႂ်ႉမႄႈထဝ်ႈမႃး။ မႄႈထဝ်ႈ ၶိုၼ်ႈမႃး။ ၸႃႉ ပႃးမႃး မႃး မႃး မႃးလႃႈ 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 မႃး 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 လုၵ်ႈလၢၼ်ၵေႃႈလႆႈမိူဝ်း သုတ်းဢွၵ်ႇမႃး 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 ႁိုင်ၸမ်ၸမ် ႁိုင်ႁပ်ႉလႆႈဢိတ်း ဢွၵ်ႇမႃး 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 ဢူဝ်ႇၶေႇ ဢဝ် ဢေႃႈ လႆႈၵိၼ်ၼမ်ႉယမ်ၼႃႇ ဢေႃႈ ႁွမ်မိုဝ်းႁွမ် သႃႇထု ဢေႃႈ သႃႇထု ပႃးၼႃႈ ပေႃးဢုၼ်ႇၸၢင်ႈ ပၢၼ်ၼႆဝႆႈ ႁွမ်မိုဝ်းဝႆႈ ၼၼ်ႉၼႃႇ ဢူဝ်ႇၶေႇ ဢဝ်ပၼ်ၶႃႈ ၶႆႇၵႆႇႁႅင်းၼႃႇ ဢဝ်ၶႃႈ ဢဝ်ၶႃႈ ၶၢမ်ႈၸွင်ႇဢႃႈ ၶွင်ၵိၼ်ၼၼ်ႉၼႃႇ ဢူဝ်ႇၶေႇ ၶဝ်ႈဝႆႈၵၼ်ၼႆႉ ၶဝ်ႈဝႆႈ သႃႇထုဢဝ်ၼႃႈ ပေႃးဢုၼ်ႇၸၢင်ႈပၼ်ၼႆ ယုၵ်ႉမိုဝ်းဝႆႈ ၸႂ်ႁႃႉ ပေႃးၶုၼ်ၼုင်ႈတၢင်း ဢဝ်ၼႆ ၶုၼ်ၼုင်ႈတၢင်းဝႆႈ တႃႇလုၵ်ႈဢွၼ်ႇပႃး တႃႇလုၵ်ႈလၢၼ်ပေႃႈထဝ်ႈပႃးၼႃႈ မႄႈထဝ်ႈပေႃႈထဝ်ႈၵေႃႈပႃးမူတ်းၼႃႈ။ ယွင်ႈၸူမ်း ဢေႃႈ ၸူမ်းၶႃႈ သႃႇထုၼႃႈ ပေႃးၸူမ်းၵေႃႈ ဢူဝ်ႇၶေႇ ယူႇလီၵိၼ်ဝၢၼ် ပူၼ်ႉမိူဝ်းၼႃႈ ႁႂ်ႈၵေႃႈဢွၵ်ႇမူတ်းၼႆႉ ဢေႃႈၶႃႈ ႁဝ်းၵေႃႈယူႇလီၵိၼ်ဝၢၼ်ၶႃႈ ဢေႃႈၶႃႈ ၶႃႈတႄႉယူႇလီၵိၼ်ဝၢၼ်ဢေႃႈ။ ဢေႃႈ ၸူမ်းၶႃႈ ၸူမ်းၶႃႈ။ တူၺ်းတူဝ်ၶိင်းၵေႃႈႁူႉလူး။ ဢေႃႈ ၼၼ်ႉၶိုၼ်ႈႁိူၼ်းဢႃႈ ၵေႃႈႁိူၼ်းပၢင်ႇဢႃႈၼႃႈ။ ဢေႃႈၶႃႈ ၶိုၼ်ႈၵႂႃႇတႄႉ ၶူမ်ႇၼႆႉဢေႃႈၼႃႈ။ เบื่อว่าทำไมนะวะ เอา ႁႂ်ႈၽႃႈဝႆႉ ႁႃႉ မႃးၵမ်းၼႆႉ ၼၼ်ႉပဵၼ်ၶႆႇၵႆႇ သႃႇထု ၼၼ်ႉပဵၼ်ၶိူင်ႈယဵၼ်ၶူဝ်းယၢင်ႈၼႃႇ။ ၼၼ်ႉၵေႃႈ ၼၼ်ႉၼႃႇ ဢဝ်ထႃႈ ၼႆႉ ၶဝ်ႈသၢၼ်ၼႃႇ။ ဢၼ်ၼႆႉၵူၼ်။ ဢူဝ်ႇၶေႇ လႆႈၶႃႈ။ ယင်းဢႃႈ ဢေး။ ဢေး ၼၢင်းပဵၼ်ဢႃႈ ဢလူဝ်း ဝႆႉၼႃႇ။ ယွမ်ႁႂ်ႈဝၼ်းၼၼ်ႉၼေႃႈ။ ၵိၼ်ၶဝ်ႈဝၢၼ်ၼႃႇၼႃႇ။ ဢလူဝ်း ၼႆႉၵေႃႈ ႁႂ်ႈပဵၼ်ၸူဝ်ႈၸဵပ်းၼႆႉ။ မႃးလႄႈမႄႈ။ ၸူဝ်ႈၵေႃႈ တွၼ်ႈၼႃႇ ၼႆႉ တွၼ်ႈၼႃႇ။ ၵႂႃႇလႄႈႁႃႉ ၵႂႃႇလႄႈ မႃးႁႃလႄႈ ဢူဝ်ႈ လႆႈသွင်မႃး မႃး မႃး မႃးလႄႈၼႆႉ ပိုတ်ႇပိတ်းၼႃႇ ပိတ်း ပိုတ်ႇၵႃႈ မႃးၶႃႈ ပီႈတႃႉ။ ၸၢင်ႈႁွမ်ၵႂႃႇၼႃႇ။ ၸၢင်ႈႁွမ်ၵႂႃႇလႃႇ။ ၵႂႃႇၸွင်ႇဢူၺ်း တီႈပၢၼ်ၼႃႇ။ ဢေႃႈ လႆႈႁႃႉ ဢဝ်လႆႈႁႃႉ ဢဝ်။ ပေႃႈထဝ်ႈၵေႃႈလႆႈမႃးၼႃႇ။ ပေႃႈထဝ်ႈၵေႃႈမီးဝဵင်းဢေႃႈ။ ယိပ်းဢဝ်မႄႈ ၼၼ်ႉ တိုၵ်ႉပေႃးၸၢင်ႈ ၼၼ်ႉ တိုၵ်ႉပေႃးၸၢင်ႈ။ ပဵၼ်ၼင်ႇမႄႈ။ ၼႆႉ ၸူမ်းမႃးၼႃႇ။ ၸူမ်း ၸူမ်းၼႃႇႁႃႉ။ ၸူမ်းၼႃႇႁႃႉၼႃႇ။ ၸူမ်းၼႃႇႁႃႉ ပေႃႈၸၢင်ႈဢိူၺ်း။ ၵေႃႈၵိၼ်လႆႈၼႃႇ လႆႈၼေႃႈ လႆႈၵူႈမဵဝ်းၼေႃႈ။ ၵိၼ်ၼေႃႈ။ ဢေႃႈ။ ၵိၼ်ၸိူင်ႉၼႆႁႃႉၼႃႇ ၼႃႇ ပေႃး ၼၼ်ႉၼႃႇ။ ဢေႃႈ ဢၼ်မၼ်းၵဵဝ်ႇ ၵႅမ်ႇၸိူင်ႉၼႆတႄႉ မၼ်းၵိၼ်လႆႈႁႃႉ။ ၵဵဝ်ႇပၼ် ပေႃးၶဝ်ႈမုၼ်းၸိူင်ႉၼႆ ၵဵဝ်ႇပၼ်လူမ်းၼႆႉၼႆႉ ဢေႃႈ။ ၶႂ်ႈၵိၼ်။ ဢူဝ်ႈ တီႈဢိူဝ်ႈၼႆႉယူႇ။ ဢူဝ်ႈ ပဵၼ်ၸႂ် ၼမ်မႃးၼမ် တၢင်းၵိၼ်လူႇ ပေႃႈၸၢင်ႈမႄႈ။ ၸူမ်း။ ၸူမ်းမႃးၼႃႇ။ ၸူမ်း။ ၸူမ်းတႄႉ ပေႃႈၸၢင်ႈမႄႈႁႃႉလူး။ ႁႂ်ႈတွၼ်ႈငိုၼ်းပႃး။ ဢေႃႈ ၼႃႇ။ ၸူမ်းမႃး။ ဢဝ်ၼႆႉ ယုမ်ႇမႃးၼႆႉ။ ဢူဝ်ႈ ငိုၼ်းယုမ်ႇမႃး။ ဢလူၺ်း ငိုၼ်းယုမ်ႇမႃး ယုမ်ႇမႃးၶႃႈ။ သႃႇထု သႃႇထု။ သႃႇထုၶႃႈ။ ဢဝ်ဝႆႉသိုဝ်ႉၼူမ်းၵိၼ်ၼႃႇ။ ၵိၼ်ဝၢၼ်ႁႃႉ။ ဢၼ်ၸူမ်းဢႃႈၼေႃႈ ၼႆႉၼေႃႈ မၼ်းႁူႉၸၵ်းၼႆႉၼႆႉၵေႃႈၼေႃႈ။ ႁူႉၸၵ်းၼႃႇ။ ဝၼ်းၼၼ်ႉ ပေႃးငိုၼ်းၼႆႉ လႆႈပူၼ်ႉမႅင်ႇလႆႈၸူမ်း။ ၼႃႇ ၸူမ်း။ ဢၼ်ၼႆႉ ပီႈၸၢင်ႈ။ ၶိုၼ်းႁႂ်ႈငိူင်ႉယဝ်ႉၼႃႇ။ ဢဝ် သႃႇထု ၶႃႈ သႃႇထု ၼႆႉႁိုဝ်ၼႆႉ။ ဢၼ်ၼႆႉ 10 ဝၼ်းႁႂ်ႈၼႆႉ။ ပဵၼ်ႁိုဝ်မႃးၼေႃႈ။ ၶွင်လၢမ်းၵမ်းလႂ်ဢႃႈ။ ဢႃႈ။ ၵေႃႈၸႂ်ႈ။ ၵေႃႈၸႂ်ႈၼႆႉ။ ၸဵပ်း ၸဵပ်း ၼႆႉ။ ၶဝ်ၼႆႉၵေႃႈ ယိပ်း ပေႃးၶႂ်ႈလႆႈဢဝ်လႄႈ။ ၼႆႉၼႃႇ မၼ်းတူင်ႉလႄႈၼႃႇ ၸွင်ႇႁူႉတူဝ်ၼႃႇ ႁူႉၼိူဝ်ႉၼႃႇ။ ႁူႉဢႃႈ။ ႁူႉၼေႃႈ။ ဢေႃႈ ဝႃႈမႃးမိူဝ်ႈၼႆႉတႄႉ။ ယူႇပဵၼ်ၼႃႇၼႆႉ။ ယူႇပဵၼ်ၼႆႉ။ ယူႇပဵၼ်ၵူၺ်း။ မႃးပဵၼ်ၵေႃႈ မႂ်းဢဝ်ၼႃႇပႅတ်ႈၼႆႉ။ ယၢမ်ႈပဵၼ်ၼႃႇ မိူဝ်ႈဝၼ်း။ ယၢမ်ႈပဵၼ်မႃးလၢႆပွၵ်ႈလႃႇ။ ပဵၼ် 30 ပွၵ်ႈႁႃႉ။ ၼႆႉ ပွၵ်ႈၼႆႉ ၶႂ်ႈၼႃႇဝႆႉဢႃႈ။ ဢေႃႈ ပွၵ်ႈဢႃႈ ၶႂ်ႈၼႃႇ။ ၼႂ်းမိူဝ်ႈၶိုၼ်းႁူႉငိုၼ်းယႃ။ ဢဝ်ၶဝ်ႈမႃးတွၼ်ႈမႄႈထဝ်ႈဢႃႈ။ တွၼ်ႈၼႆႉၵူၺ်း။ ၼႆႉ ဢူဝ်ႇပႃႇတိၼ်း သူင်ႇၵိၼ်။ ဢေႃႈ ၼႆႉ ၸုမ်းၸဝ်ႈၶူးႁဝ်း ၼႂ်းဝူင်းမႅတ်ႉ မိုဝ်းမႅတ်ႉတႃႇ ၼႂ်းမိူင်းပၼ်ႇၼၵ်းထဵင် မႃးတွၼ်ႈၶူဝ်းမႄႈၼၢႆးႁဝ်းၼႃႇ။ ဢေႃႈ ဢေႃႈ ၸုမ်းၸဝ်ႈၶူးၶဝ်ၶႃႈ။ ဢေႃႈ။ ၸႂ်ႈတေႃႈ မိုဝ်းမႅတ်ႉတႃႇ။ မိုဝ်းၵေႃႈယိုၼ်ႈမၼ်း ဢေႃႈ ဢေႃႈ လႆႈ ဢၼ်ၼၼ်ႉ ဢၼ်ၼၼ်ႉ ၵႂႃႇၶျႃႉဝႆႉၶႃႈ။ ၼမ်ႉၼူမ်းထႅင်ႈ ၼမ်ႉၼူမ်း ၼမ်ႉၼူမ်း ၼႆႉပဵၼ်ဢၼ်သူင်ႇၵိၼ်ၵၼ် ဢေႃႈ ယႃႈ ယႃႈ ထူင်။ လႆႈလပ်းၼမ်ႉမိုဝ်းႁႂ်ႈလႅင်းၼႃႇ။ ၼႆႉၶႃႈ တွၼ်ႈၼႆႉ မႄႈထဝ်ႈဝႆႉမိုၼ်ႇၼႃႇ ဢဝ်ဝႆႉၸႂ်ႉၸၢႆႇၼႆႉ။ ၶႃႈ ၼႆႉ ၸဵဝ်းႁၢႆၸဵဝ်းၶႅၼ်းၼေႃႈ။ ပႆဢမ်ႇလႆႈလႃႇ ၼႆႉၼႆႉ။ လႆႈႁႃႉ။ ၶႃဢမ်ႇမီးႁႅင်းဢႃႈ။ ၽၢႆႇၼၼ်ႉတူင်ႉလႄႈ ၽၢႆႇၼၼ်ႉတူင်ႉလႄႈၼေႃႈ။ လႆႈၸဝ်ႈၶူး။ ဢေႃႈ။ လႄႈ လုၵ်ႈၵေႃႈ ပိူၼ်ႈၸိူင်ႉၼင်ႇ မၼ်းၶႃၵႆႇႁၵ်း လၢၵ်ႈၵႂႃႇၼႆၼၼ်ႉ မိုဝ်းတႃႇၽၢႆႇၵေႃႈ မၼ်းမီးႁႅင်းဢႃႈ။ ၼႆႉပဵၼ်ယၢင်ႇလုၵ်ႈလၢင်းၼႃႇ ၸိူင်ႉၼႆ။ ဢေႃႈ လုၵ်ႈ လုၵ်ႈလၢင်း ၼႆႉ သွင်ၵေႃႉၼၼ်ႉၼႃႇ လုၵ်ႈၼၼ်ႉၵေႃႉၼၼ်ႉၵေႃႉ ဢၼ်ၼၼ်ႉၵေႃႉၼႆႉၵေႃႉၼႃႇ။ ဢေႃႈ ဢေႃႈ။ ႁၢင်ႈမီးမိူင်းထႆးသီႇၵေႃႉ ၸဝ်ႈၶူး။ မိူင်းထႆးၼႆႉ မႃးၼႆႉ မႃးလႆႈၼႆႉ။ မႃးလႆႈ ႁႃသူင်ႇငိုၼ်းမႃးပၼ်ၼႆဝႃႈၼႃႇ။ ဢေႃႈ။ ငိုၼ်းမႃးပၼ် ငိုၼ်း 2-3 သႅၼ်ၼႃႇ ယုၵ်ႉတူဝ်မႄႈဢဝ်ပဵၼ်ၼႃႇ။ ပဵၼ်ၽွင်းပဵၼ်ယေႃးၵႃႇ တင်းပဵၼ်ၼၼ်ႉၼေႃႈ ပိူၼ်ႈဢွၵ်ႇမႃးလႆႈၼႆ။ ၸႂ်ႈ။ ၶႂ်ႈလႆႈၶႂ်ႈမႃး ဢူဝ်ႈ ၵမ်းၼႆႉ ဢမ်ႇဢဝ်မႃး ဢမ်ႇတေလႆႈမိူဝ်း သိမ်းတူဝ် သိမ်းၶိင်းၵႃႈတီႈၼႂ်းပုၼ်ႉၼႆႉ မၼ်းဢမ်ႇၸၢင်ႈမႃးၼႃႇ။ ဢမ်ႇလႆႈႁၼ်ၵၼ်။ ဢမ်ႇလႆႈႁၼ်ၵၼ်ၵေႃႈ ႁႂ်ႈ ၵေႃႈပဵၼ်ၼႆၼႆ လီၸႂ်လဵၵ်ႉၼႃႇ လုၵ်ႈလၢင်းမႃးလႆႈၼႆၼႃႇ။ ၼေႃႈ မေႃသႂ်ႇၼႆႉ ယၢမ်ႈသႂ်ႇၼႆမႃးၼႆႉ။ ယၢမ်ႈသႂ်ႇၼေႃႈ။ တေယူႇယၢပ်ႇဢိတ်းၼႃႇ ပေႃးဢမ်ႇယၢမ်ႈသႂ်ႇလႄႈ။ ယၢပ်ႇဢႃႈ။ ယူႇယၢပ်ႇၼႆႉ။ လုၵ်ႈမၼ်းလႃႈ မၼ်းသႂ်ႇဝၼ်းၼၼ်ႉၼႆႉ ၵေႃႈ ဝႃႈသႂ်ႇဝၼ်းၼၼ်ႉၵေႃႈလီဢႃႈ။ ပွင်ႇသဵင်ဢဝ်ၵေႃႈ လၢတ်ႈၶႃႈၵေႃႈလႆႈၼႃႇ၊ ပေႃးဢမ်ႇမီးတႄႉၵေႃႈလႆႈၼႃႇ။ ႁႂ်ႈသိုဝ်ႉမႃးလူႇထႅင်ႈၼႃႇ။ တူဝ်မႃး။ ဢၢႆႈၵႃႇဝိလႃႉ ႁၢမ်ႈၵႂႃႇ ယဝ်ႉၵေႃႈ တေမိူဝ်းလူင်းမိူဝ်းၶိုၼ်းၼႆႉ ႁၼ်ၵႂႃႇတူဝ်လဵဝ် ယိၼ်းၶၢဝ်ႇယိၼ်းငၢဝ်းၼႃႇ။ ဢေႃႈ။ ၵႃႈတေဝႃႈ ၵႃႈသႂ်ႇၽဵတ်ႉလူင်းၽဵတ်ႉၼႆႉ ဢေႃႈ ၵႃႈမီးၵႃႈလႂ်ႁိုဝ် တၢႆႁိုဝ် လိပ်းႁိုဝ်ၵေႃႈ ဢမ်ႇႁူႉ ၶၢဝ်ႇငၢဝ်းမၼ်းလူင်ၼႃႇ။ ပဵၼ်ယင်ဢႃႈ။ ပဵၼ်မၼ်းၼေႃႈ ဢၢႆႈၵႃႇဝိလႃႉၼႃႇႁႃႉ ဢၼ်ပဵၼ်မုၼ်ၸၢင်းထၢတ်ႈၼၼ်ႉၼႃႇ။ ဢၢႆႈၵႃႇတုၼ်းၼၼ်ႉၼႃႇ။ ၶႃႈ မူႇၸဝ်ႈဢေႃႈ ၶႃႈ။ ၸဝ်ႈၶူး ၸဝ်ႈၶူး တေဢမ်ႇတၼ်းႁၼ်ၶႃႈ။ လႆႈ 3 ပီ 4 ပီယဝ်ႉၼႆႉ။ ဢူႈ ႁၢႆၵႂႃႇႁႃႉ။ ၼၼ်ႉၵေႃႈလႆႈပေႃး ယိၼ်းၶၢဝ်ႇယိၼ်းငၢဝ်းၼႆႉ။ ပေႃးဢမ်ႇသိုပ်ႇမႃး ပႆထဝ်ႈၼႆႉ။ သိုပ်ႇၶႃႈ။ ၵေႃႈယူႇၵႃႈလႂ်ၵေႃႈႁူႉဝႃႈ။ လၢႆးၶႃႈ။ ဢေႃႈ ယူႇလၢႆးၶႃႈ။ ဢေႃႈ။ မီးယူႇမိူင်းႁဝ်းၼႆႉဢႃႈ။ ဢေႃႈ။ လၢႆးၶႃႈ မႃးယူႇဝၢၼ်ႈၼွင်ႉ ၸဝ်ႈၶူး။ ၸိုဝ်ႈႁိုဝ်ၵေႃႈ။ ဝၢၼ်ႈသၢင်ႇဢွၼ်ႇၼႆႉႁႃႉ။ ၵႃႇဝိ ၸိုဝ်ႈႁိုဝ်ၵေႃႈ။ ၵႃႇဝိလႃႉ။ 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 တၢင်းႁွင်ႇ ဢၢႆႈၽႃႉၼၼ်ႉ။ ဢၢႆႈၽႃႉၼႆႉၼေႃႈ။ လၢၼ်ႉထုပ်ႉ မိူၼ်ပဵၼ်မုၼ်ၸဝ်ႈမုၼ်ၸၢင်း။ တၢႆႁိုဝ် လိပ်းႁိုဝ်ၵေႃႈ ဢမ်ႇႁူႉ ဢမ်ႇၸၢင်ႈလႆႈမႃးႁႂ်ႈၵႂႃႇ။ မႄႈတၢႆၵေႃႈ မႄႈလီလၢတ်ႈမႃး မႄႈၵေႃႈလီလၢတ်ႈမႃး။ ဢေႃႈ ၵေႃႉၼၼ်ႉလႄႈ။ မႄႈၵေႃႈလီလၢတ်ႈမႃးၵေႃႉၼၼ်ႉ။ မိူင်းၼၼ်ႉၼႃႇ။ ဢေႃႈ ဢေႃႈ ၼၼ်ႉၼႃႇ။ ၵေႃႈမၼ်းပဵၼ်ဢၼ် မီးထႅင်ႈၽုင်မၼ်းၵေႃႈ ပဵၼ်ၵူၼ်းလမ်ၼၼ်ႉလႄႈ။ ၵူၼ်းလူင်ၼႆႉ ၵူၼ်းလမ်ၼႆႉ ဝႃႈၶႂ်ႈၼႆၼႃႇ လႆႈမႃးၸဝ်ႈၶိူင်ႈ ၸဝ်ႈၶူးလႆႈမႃး။ ဢေႃႈ ၼၼ်ႉ ၵူၼ်းၼႆႉၼႃႇ။ ပေႃးဢၼ်လီတႄႉတႄႉဢေႃႈ။ ဢေႃႈ။ ဢၼ်ၼၼ်ႉ မိူဝ်ႈၵေႃႈလႆႈ ၵေႃႈလႆႈမူတ်းမူတ်း မိူဝ်ႈမႃးလႆႈ 7 လိူၼ်ၼႆႉ။ ၵေႃႈယူႇမိူင်းမၢၼ်ႈတႄႉ 7 ပီ။ မိူဝ်ႈၼၼ်ႉလႄႈ ၸဵတ်းဢၼ် တီႈမၼ်းမူတ်းဢႃႈ။ ဢၼ်ၼၼ်ႉ မႃးၸႂ်ႉမႆႉထဝ်ႈၵေႃႈ ႁၢႆသႅပ်ႇဢဝ်ၼေႃႈ။ ပီႈဢၢႆႈတၢႆၵေႃႈ ဢမ်ႇႁူႉႁႃႉ။ မၼ်း ၶဝ်ဝႃႈၼၼ်ၼႃႇ မီးဝၢၼ်ႈသၢင်းဢွၼ်ႇ။ ဝၢၼ်ႈသၢင်းဢွၼ်ႇ လၢႆးၶႃႈ။ ဢၢႆႈဝႃႈ 4-5 ပီဢႃႈ မႃးၸႂ်ႉၵၼ်ၵေႃႈ လႆႈ 4 ပီဢႃႈ။ မၼ်းဢမ်ႇလႆႈၶၢဝ်ႇမႆႉထဝ်ႈယဝ်ႉ။ လႆႈၵေႃႈ ဢမ်ႇႁူႉၼႃႇ။ ယဵၼ်ၸီးဝိတ်ႉၼႆႉ။ မႆႉထဝ်ႈၵေႃႈ ဢမ်ႇထၢမ်ၶၢဝ်ႇထၢမ်ငၢဝ်းတူၺ်းၼႃႇ။ ထၢမ်ၵေႃႈ ပိူၼ်ႈဢမ်ႇဝႃႈႁိုဝ် တွင်းပိူၼ်ႈလၢတ်ႈမႃးၼႆႉ။ ၵေႃႈၸူးၸဝ်ႈပေႃႈပွၵ်ႈၼၼ်ႉ ၸဝ်ႈပေႃႈ ပိူၼ်ႈလႄႈ ၵူတ်ႇ ယဵဝ်ႈ ၵေႃႈမီးတီႈပိူၼ်ႈမႃးၼႆႉ ဢၼ်ၼႆႉ။ ၵူတ်ႇယဵဝ်ႈ ဢဝ်ၺႃးမဵဝ်းၼိုင်ႈၼႆႉ ၵေႃႈပိူၼ်ႈဢဝ်ၵႂႃႇဢဝ်ၼႆဝႃႇ။ ထၢင်ႇၼႆႉ ထၢင်ႇၼၼ်ႉ မၼ်းၵႂႃႇယူႇၼႂ်းပႃႇၼႃႇ၊ ၵႂႃႇယူႇၼႂ်းပႃႇမၼ်းၼႃႇ။